တင်းသွင်ၽၢႆႇၵေႃႈ ထူပ်းၺႃးတၢင်းယၢပ်ႇၼေႃႈ။ ၵႂႃႇတၢင်းလႂ်ၵေႃႈ ၺႃးပိူၼ်ႈယိုဝ်း၊ ၵႂႃႇတၢင်းလႂ်ၵေႃႈ ၺႃးပိူၼ်ႈႁၢမ်ႈ၊ ၵေႃႈၵႃႈလႆႈမႃးဢုပ်ႇၵၼ် မိူဝ်ႈလဵဝ်တႄႉၵေႃႈ ပႆႇၽွမ်ႉၵၼ်ၶႃႈ။ ၵူၺ်းၵႃႈ ဢုပ်ႇၵၼ်ယဝ်ႉၵေႃႈ မၼ်းၵေႃႈမီးလွင်ႈၸမ်ၸႂ်ၵၼ်မႃးၼမ်ယူႇၶႃႈၼေႃႈ။ ၼၼ်ႉၵေႃႈ မၼ်းတေပဵၼ်ၶိူင်ႈမိုဝ်းပိူၼ်ႈၵႂႃႇသေ ပွႆႇပိူၼ်ႈသႂ်ႇၶူဝ်းႁဝ်းသေ ယူႇၵႂႃႇႁႃႉ၊ ဢမ်ႇၼၼ်ၵေႃႈ ႁဝ်းတေၽွမ်ႉၵၼ်တႄႉတႄႉႁႃႉ ဝႃႈၼၼ်တႄႉၵေႃႈ မၼ်းယူႇတီႈၵူၼ်းလူင်ႁဝ်း ႁၵ်ႉဝၢၼ်ႈမိူင်းၵႃႈႁိုဝ် ႁၵ်ႉၸိူဝ်ႉၶိူဝ်းၵႃႈႁိုဝ်ၼၼ်ႉၶႃႈၼေႃႈ။ ဢၼ်ပဵၼ်သိုၵ်းတႆးႁဝ်းၶႃႈတႄႉၵေႃႈ လွင်ႈတိုၵ်းၵၼ်ၵေႃႈဢမ်ႇမီးၼေႃႈ၊ လွင်ႈသႄႉၼႄးၵၼ် ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ႁၢႆလၢႆၵႂႃႇယဝ်ႉၼေႃႈ။ မၼ်းၵေႃႈပဵၼ်ငဝ်းလၢႆးတီႈလီမႃးယူႇၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လၢတ်ႈလွင်ႈသုၼ်ၸီႉဢၢႆႈၽွင်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ပေႃးလွင်ႈဝတ်းဝႆႉၼႂ်းတၢင်ႇၶမ်ႈ ႁဝ်းၶႃႈတေၶိုၼ်းလဵပ်ႈႁဵၼ်းတူၺ်းဢွၼ်ႇၶႃႈၼေႃႈ။ ၸင်ႇၵွႆႈမႃးလၢတ်ႈပီႈၼွင်ႉၶဝ် ပေႃးဝႃႈဢမ်ႇႁူႉတီႈၵႂႃႇတီႈမႃးမၼ်းလီလီၵေႃႈ ႁဝ်းမႃးလၢတ်ႈၵေႃႈ သမ်ႉတေမိူၼ်တင်းမႃးလွၵ်ႇပီႈၼွင်ႉဝႆႉၼၼ်ႉၶႃႈၼေႃႈ။ ပေႃးၵႂႃႇဢဝ်လၢတ်ႈပၼ်ၸိူင်ႉၼၼ်တႄႉ မီးၽွၼ်းလီၶိုၼ်ႈမႃးတႄႉတႄႉဢေႃႈ ပီႈၸွမ်။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်တႅမ်ႈမႃး ဢၼ်လႂ်ဢၼ်ပႃးၵေႃႈ ႁၢၼ်ႉၸႂ်ပၼ် ဢမ်ႇပႆႇလႆႈဢၢၼ်ႇၺႃးၵေႃႈ တၢင်ႇပွၵ်ႈၸင်ႇၶိုၼ်းၺႃးၵၼ်ၼႆၶႃႈၼေႃႈ။ မႂ်ႇသုင်ၵၼ်သေၵမ်းၶႃႈ မႂ်ႇသုင်ၶႃႈ။